မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸွမ်ၸိုင်ႈထရမ်ႉလၢတ်ႈဝႃႈ တေဢုပ်ႇၵၼ်တင်းဢီႇရၢၼ်းၶိုၼ်း ၼႂ်းဝူင်ႈၼႆႉ။ ႁူဝ်ၶေႃႈၶၢဝ်ႇထီႉသွင် ၶၢဝ်းတၢင်းသွၼ်းၼမ်ႉ 3 ဝၼ်း ၼႂ်းမိူင်းထႆး ၵူၼ်းတၢႆယွၼ်ႉၽေးၵိုင်ႉၵၢင်ႉ မီးၵႂႃႇ 150 ပၢႆ ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸွမ်ၸိုင်ႈထရမ်ႉလၢတ်ႈဝႃႈ တေဢုပ်ႇၵၼ်တင်းဢီႇရၢၼ်းၶိုၼ်း ၼႂ်းဝူင်ႈၼႆႉ ၼႆၸွမ်းၵၼ်ၶႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ လၢတ်ႈတီႈသိုဝ်ႇၶၢဝ်ႇ ၼိဝ်းယွၵ်ႉ မိူဝ်ႈဝႃး ဝၼ်းထီႉ 14 4 လိူၼ် 2026 ၼႆႉဝႃႈ ဢမ်ႇဢုပ်ႇလွင်ႈငမ်းယဵၼ်ၵၼ်တင်းဢီႇရၢၼ်းဢွင်ႇမၢၼ်လႄႈ လႆႈသင်ႇပိၵ်ႉဢိုတ်းသဵၼ်ႈတၢင်းသၢႆၼမ်ႉႁေႃးမုတ်ႉ ႁဵတ်းႁႂ်ႈဢမ်ႇမီးႁိူဝ်းလတ်းၽၢၼ်ႇလႆႈ ၼႂ်းၶၢဝ်းတၢင်း 2 ဝၼ်းၼႆႉ ၸၢင်ႈမီးလွင်ႈလၢၵ်ႇလၢႆး လွင်ႈလီၵေႃႈၸၢင်ႈပဵၼ်လႆႈ လွင်ႈႁၢႆႉၵေႃႈၸၢင်ႈပဵၼ်လႆႈ ဝႃႈၼႆၶႃႈဢေႃႈ။ ၵူၺ်းၵႃႈ ဝၢႆးလင် ထရမ်ႉ ပိုၼ်ၽၢဝ်ႇႁၢမ်ႈႁိူဝ်းလတ်းၽၢၼ်ႇသၢႆၼမ်ႉႁေႃးမုတ်ႉ ၶၢဝ်းတၢင်း 24 ၸူဝ်ႈမူင်း မိူဝ်ႈၼႂ်းဝၼ်းထီႉ 14 4 လိူၼ် 2026 မိူဝ်ႈဝႃးၼႆႉ မီးႁိူဝ်းတၢင်ႇၼမ်ႉမၼ်းၸိူဝ်ႉၾႆးၶွင်ၶႄႇ ႁိူဝ်းသိုၵ်းဢီႇရၢၼ်းသီႇလမ်း လတ်းၽၢၼ်ႇသၢႆၼမ်ႉႁေႃးမုတ်ႉ ၼႆၶႃႈဢေႃႈ။ လွင်ႈၼႆႉ ထရမ်ႉ လႆႈၵႄႈတူဝ်တီႈသိုဝ်ႇၶၢဝ်ႇဝႃႈ ဢမေႇရိၵၢၼ်ႇပၼ်ၶႂၢင်ႉလႄႈ ႁိူဝ်းသီႇလမ်းၼၼ်ႉ လတ်းၵႂႃႇမႃးလႆႈ ၼႆၶႃႈဢေႃႈ။ ဢိင်ၼိူဝ် ၼႂ်းငဝ်းလၢႆးဢမ်ႇၶႅမ်ႉလႅပ်ႈ သွင်ၽၢႆႇ ဢမ်ႇႁဵတ်းၸွမ်းၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်းသေ ဝၢႆးလင်ၵၢၼ်ၵိုတ်းတိုၵ်းသွင်ဝူင်ႈၼႆႉ ၸၢင်ႈပဵၼ်ပၢင်တိုၵ်းယႂ်ႇလူင်ၶိုၼ်း ၵူၼ်းတင်းလုမ်ႈၾႃႉတႄႉ ဢွၼ်ၵၼ်မႆႈၸႂ်ဝႆႉၼင်ႇၼႆ။ ၼႂ်းၶေႃႈတူၵ်းလူင်းၵိုတ်းတိုၵ်းၵၼ် 10 ၶေႃႈၼၼ်ႉ ဢီႇရၢၼ်းဢမ်ႇၸွမ်းလႆႈၼႆႉ ပဵၼ်လွင်ႈၼိဝ်းၶလီးယႃး။ ထရမ်ႉတႄႉ လၢတ်ႈဝႃႈ ဢီႇရၢၼ်းပဵၼ်ၸိုင်ႈမိူင်း ဢၼ်ၶႂ်ႈလွၵ်ႇငိုတ်ႈၵူၼ်းတင်းလုမ်ႈၾႃႉလႄႈ ဢမ်ႇယွမ်းၵိုတ်းၶူင်းၵၢၼ်ၼိဝ်းၶလီးယႃး။ ၵွပ်ႈၼႆလႄႈ သွင်ၽၢႆႇတေလႆႈၶိုၼ်းဢုပ်ႇၵၼ်ထႅင်ႈၵမ်းၼိုင်ႈယူႇ ဝႃႈၼႆၶႃႈဢေႃႈ။ လွင်ႈၼႆႉ ၸွမ်းၼင်ႇ ၽူႈၼမ်းၸၢတ်ႈၸိုင်ႈလုမ်ႈၾႃႉၵေႃႈ ယိုၼ်ယၼ်လၢတ်ႈဝႃႈ ပၢင်ၵုမ်တင်းသွင်ၽၢႆႇၼႆႉ လႅပ်ႈတေပဵၼ်ၶိုၼ်းတႄႉယူႇ ဝႃႈၼႆၶႃႈဢေႃႈ။ ၵူၺ်းၵႃႈ ယၢမ်းလဵဝ်တႄႉ ႁိူဝ်းသိုၵ်းဢမေႇရိၵၢၼ်ႇ 10 ပၢႆလႄႈ ဢဵၼ်ႁႅင်းသိုၵ်းဢမေႇရိၵၢၼ်ႇ 1000 ပၢႆ မႃးပႂ်ႉဝႆႉတီႈသဵၼ်ႈတၢင်းသၢႆၼမ်ႉႁေႃးမုတ်ႉ ၶိုင်ၵူတ်ႇထတ်းႁၢမ်ႈႁႅတ်ႉ ႁိူဝ်းတၢင်ႇၵုၼ်ႇလႄႈ ႁိူဝ်းတၢင်ႇၼမ်ႉမၼ်းၸိူဝ်ႉၾႆးဝႆႉယူႇ။ လွင်ႈၼႆႉ ဢမေႇရိၵၢၼ်ႇ ယိူင်းဢၢၼ်းၶႂ်ႈႁႅတ်ႉသဵၼ်ႈတၢင်းငိုၼ်းၶဝ်ႈၼႂ်းၸိုင်ႈမိူင်းဢီႇရၢၼ်းလႄႈ တေႁဵတ်းႁႂ်ႈဢီႇရၢၼ်းၵိၼ်းၸႂ်ၼႆ သိုဝ်ႇၶၢဝ်ႇ BBC ထတ်းသၢင်ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ဝၢႆးလင်ၵိုတ်းတိုၵ်းယဝ်ႉ ၸၢင်ႈတေပဵၼ်ပၢင်တိုၵ်းယႂ်ႇလူင်ထႅင်ႈၵမ်းၼိုင်ႈၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၶၢဝ်းသွၼ်းၼမ်ႉ 3 ဝၼ်း ၼႂ်းမိူင်းထႆး ၵူၼ်းတၢႆယွၼ်ႉၽေးၵိုင်ႉၵၢင်ႉ မီးၵႂႃႇ 150 ပၢႆ ၼႆၸွမ်းၵၼ်ၶႃႈ။ ၽွင်းၶၢဝ်းပွႆးသွၼ်းၼမ်ႉ 3 ဝၼ်း ၼႂ်းမိူင်းထႆးၼႆႉ ၵူၼ်းတၢႆယွၼ်ႉလူတ်ႉၵႃးပဵၼ်ၽေးၵိုင်ႉၵၢင်ႉ မီးၵႂႃႇ 152 ၵေႃႉ၊ လူတ်ႉၵႃးပဵၼ်ၽေးၵိုင်ႉၵၢင်ႉသေ ၽႃႇၺႃးၵၼ်သမ်ႉ တေႃႇထိုင်တဵင်ႈၶိုၼ်း ၼႂ်းဝၼ်းထီႉ 13 ၼၼ်ႉ မီးၵႂႃႇ 755 ၵမ်းပၢႆ ၼႆၶႃႈဢေႃႈ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ တႄႇဢဝ်ၼႂ်းဝၼ်းထီႉ 10 ထိုင်ဝၼ်းထီႉ 13 လိူၼ်ဢေႇပရႄႇၼႆႉ လွင်ႈလူတ်ႉၵႃးၽႃႇၺႃးၵၼ်ပဵၼ်ၽေးၵိုင်ႉၵၢင်ႉၼႆႉ မီး 755 ၵမ်း၊ မီးၵူၼ်းလူႉတၢႆ 152 ၵေႃႉ၊ မၢတ်ႇၸဵပ်း 700 ပၢႆ ဝႃႈၼႆၶႃႈဢေႃႈ။ ပိုၼ်ႉတီႈဢၼ်မီးလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵၼ်ၼမ်သုတ်းၼႆႉ ပဵၼ်ၼႂ်းၸႄႈတွၼ်ႈလမ်းပၢင်း။ ၼႂ်းဝၼ်းထီႉ 12 ဝၼ်းလဵဝ် တူဝ်ႈမိူင်းထႆးပတ်းပိုၼ်ႉ လူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၵၼ် 171 ပွၵ်ႈ၊ မီးၵူၼ်းလူႉတၢႆ 24 ၵေႃႉ၊ မၢတ်ႇၸဵပ်း 160 ၵေႃႉ ၼႆယဝ်ႉ။ လွင်ႈတၢင်းဢၼ်ႁဵတ်းႁႂ်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၵၼ်ၼႆႉ ပိူင်လူင်မၼ်းပဵၼ်ယွၼ်ႉ ၶပ်းလူတ်ႉဝႆး မွၵ်ႈ 46%၊ ၵိၼ်မဝ်းသေ ႁေႃႈလူတ်ႉၵႃးသမ်ႉ မီးၵႂႃႇ 24%။ ၼႂ်းၼၼ်ႉ မွၵ်ႈ 77% ၼႆႉ ပဵၼ်လူတ်ႉၶိူင်ႈ၊ ၵမ်ႈၼမ်ပဵၼ်ၸွမ်းတီႈၼိူဝ်သဵၼ်ႈတၢင်းဝႆးသိုဝ်ႈယၢဝ်းၼၼ်ႉ ဝႃႈၼႆၶႃႈဢေႃႈ။ တီႈၼႂ်းၸႄႈတွၼ်ႈၵဵင်းမႂ်ႇၼႆႉ ပဵၼ်ပိုၼ်ႉတီႈဢၼ်မီးၵူၼ်းၵိၼ်မဝ်းသေ ႁေႃႈၶပ်းလူတ်ႉၵႃး ၽႃႇၺႃးၵၼ် ၼမ်လိူဝ်ပိူၼ်ႈသုတ်း ၼႂ်းမိူင်းထႆး။ ၵွပ်ႈၼၼ်လႄႈ ၼင်ႇႁိုဝ်တေလူတ်းယွမ်းလွင်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၵၼ်ၼၼ်ႉ ယူႇတီႈလူင်ပွင်ၸိုင်ႈမိူင်းထႆး လႆႈတမ်းဝၢင်းၵိၵ်ႉလၢၼ်ႇ ၶဵင်ႈၶႅင်ၵူတ်ႇထတ်းႁၢဝ်ႈႁႅင်းဝႆႉ ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ် ၸိူဝ်းယူႇၼႂ်းမိူင်းထႆးၵေႃႈ ၽၢင်ႉယူႇၽၢင်ႉၵိၼ်ၵၼ်ၶႃႈၼေႃႈ၊ ၽၢင်ႉၵႂႃႇၽၢင်ႉပႆၵၼ်ၶႃႈ။ ယွၼ်ႉပိူဝ်ႈဝႃႈ တၢင်းၵျေႃႇတၢင်းသိူဝ်းၼၼ်ႉ ၸၢင်ႈႁဵတ်းႁႂ်ႈၸဝ်ႈၵဝ်ႇလူင်လိုမ်းလွင်ႈလွတ်ႈၽေးၸဝ်ႈၵဝ်ႇၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။